ယွၼ်ႉပၢင်တိုၵ်းတီႈလႅၼ်လိၼ်ထႆး ၵမ်ႇပူးတီးယႃးလႄႈ ႁူင်းႁဵၼ်း 641 လင် လႆႈလိုဝ်ႈဝႆႉ။ တီႈလႅၼ်လိၼ်ထႆး ၵမ်ႇပူးတီးယႃးၼၼ်ႉ ယွၼ်ႉမီးပၢင်တိုၵ်းလႄႈ ႁူင်းႁဵၼ်း 600 ပၢႆလႂ် လႆႈဢိုတ်းဝႆႉၸူဝ်ႈၶၢဝ်းၼႆယူႇ။ ႁူင်းႁဵၼ်းဢၼ်ဢိုတ်းဝႆႉ မီးၼႂ်းဝဵင်းသုရိၼ်း ဝဵင်းသီသၵဵတ်ႇ လၢႆလၢႆၸႄႈဝဵင်း ၸိူဝ်းယူႇႁိမ်းလႅၼ်လိၼ် ၺႃးသင်ႇႁႂ်ႈပိၵ်ႉဢိုတ်းဝႆႉ တင်းမူတ်းမီး 640 လင်ၼႆယူႇယဝ်ႉ။ ၽွင်းလူင်ၽၢႆႇပၢႆးပိင်ႇၺႃႇမိူင်းထႆး လၢတ်ႈတီႈသိုဝ်ႇၶၢဝ်ႇဝႃႈ ငဝ်းလၢႆးပၢင်တိုၵ်းတီႈလႅၼ်လိၼ် ပႆႇၼိမ်သဝ်းလႄႈ ႁူင်းႁဵၼ်း မေႃသွၼ်တင်းလုၵ်ႈဢွၼ်ႇ ပဵၼ်ပိူင်လူင်ၼႆသေ သင်ႇဢိုတ်းႁူင်းႁဵၼ်းဝႆႉၸူဝ်ႈၶၢဝ်း။ မိူဝ်ႈပူၼ်ႉမႃး ဝၼ်းထီႉ 8 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၼႂ် 8 မူင်းၶိုင်ႈၼၼ်ႉ သိုၵ်းၵမ်ႇပူးတီးယႃး ဢဝ်ၶိူင်ႈလူင် ယိုဝ်းသႂ်ႇမႃးလႄႈ တူၵ်းသႂ်ႇတီႈပူႇရီႇရမ်ႇ မိူင်းထႆး ႁဵတ်းႁႂ်ႈသိုၵ်းထႆးလူႉသွင်ၵေႃႉ မၢတ်ႇၸဵပ်းသီႇၵေႃႉၼႆ လႆႈႁၼ်သိုဝ်ႇၶၢဝ်ႇၶဝ်တႅမ်ႈဝႆႉၼင်ႇၼႆ။ ၼႂ်းၶၢဝ်းတၢင်း 3-4 ဝၼ်းၼႆႉ တင်းသွင်ၽင်ႇမိူင်း ႁၢင်ႈႁႅၼ်းၶိူင်ႈၵွင်ႈၵၢင်ႇ တူဝ်ႈတၼ်းၽႂ်မၼ်းလႄႈ ယၢမ်းတေႃႈလဵဝ် ၵူၼ်းမိူင်းထႆး ၸိူဝ်းယူႇဝႆႉႁိမ်းလႅၼ်လိၼ် လႆႈဢွၼ်ၵၼ်ပၢႆႈၽေးသိုၵ်း မီးၵႂႃႇ 60 ထိုင် 70% ယဝ်ႉ။ ပၢင်တိုၵ်းတီႈလႅၼ်လိၼ်ထႆး ၵမ်ႇပူးတီးယႃးၼႆႉ တႄႇမႃးမိူဝ်ႈႁၢင်လိူၼ်ၸူႇလၢႆႇသေ ပၢင်တိုၵ်းထိုင် 5 ဝၼ်း ထိုင်မႃးဝၼ်းထီႉ 26 လိူၼ်ထူၼ်ႈ 10 ပီ 2025 တီႈပၢင်ၵုမ်ဢႃႇသီႇယၢၼ်ႇၼၼ်ႉ ၸွမ်သိုၵ်းလူင်မိူင်းဢမေႇရိၵၢၼ်ႇ ဢွၼ်ႁူဝ်သေ ၸင်ႇမီးမႃးလူင်းလၢႆးမိုဝ်းၵိုတ်းတိုၵ်းၵၼ်တင်းသွင်ၽင်ႇမိူင်း။ ၵူၺ်းၼႃႇ မိူဝ်ႈပူၼ်ႉမႃးဝၼ်းထီႉ 10 လိူၼ်ထူၼ်ႈ 11 ပီ 2025 သမ်ႉ သိုၵ်းထႆးယဵပ်ႇၺႃးမၢၵ်ႇမႅင်းၽင်လိၼ် တီႈလိၼ်ထႆး ၵမ်ႇပူးတီးယႃးၶိုၼ်းလႄႈ ပၢင်တိုၵ်းၸင်ႇၶိုၼ်းပေႃႇပဵၼ်မႃးထႅင်ႈၵမ်းသွင်။